မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ တေမႃးႁဵတ်းၼႄႁဵတ်းၵိၼ် ၽတ်းၵၽဝ်ႇၵုင်ႈၼႆၶႃႈ။ ၵမ်းၼႆႉ ႁဝ်းၵေႃႈတေမႃးတူၺ်းၶိူင်ႈဢၼ်ႁဝ်းႁႅၼ်းဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်ၵုင်ႈၼႆၶႃႈ။ ႁဝ်းၵေႃႈၵႅတ်းႁူဝ်မၼ်း တီႈပၢႆမၼ်းၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈပွၵ်ႇပိူၵ်ႇ ယဝ်ႉၵေႃႈၽႃႇၵွင်လင်မၼ်းဝႆႉၼႆၶႃႈ။ ယဝ်ႉၵေႃႈလၢင်ႉဝႆႉၼႆၶႃႈ။ ယဝ်ႉၵေႃႈၼႆႉၵေႃႈ ဝႂ်ၵၽဝ်ႇၼႆၶႃႈၼေႃႈ။ ႁဝ်းၵေႃႈလၢင်ႉဝႆႉၶႃႈ။ ဢၼ်ၼႆႉသမ်ႉတေပဵၼ်ၽၵ်းမီႇတင်းမၢၵ်ႇၽိတ်ႉတမ်ၼႆၶႃႈၼေႃႈ။ ၵမ်းၼႆႉ ႁဝ်းၵေႃႈတေမႃးတင်ႈၼမ်ႉမၼ်းၼႆၶႃႈ။ ၵမ်းၼႆႉ ႁဝ်းၵေႃႈတေၶူဝ်ႈၵုင်ႈဢၼ်တၢင်းၵွၼ်ႇၼႆၶႃႈၼေႃႈ။ ပေႃးဝႃႈၵုင်ႈမၼ်းတူဝ်ယႂ်ႇၼႆၶႃႈၼေႃႈ။ ပေႃးဝႃႈႁဝ်းဢမ်ႇၶူဝ်ႈၵုင်ႈမၼ်းဢၼ်တၢင်းၼႆ မၼ်းၵေႃႈတေသုၵ်းယၢပ်ႇဢိတ်းၼိုင်ႈၼႆၶႃႈၼေႃႈ။ ၵွပ်ႈၼၼ်လႄႈ ႁဝ်းၵေႃႈတေၶူဝ်ႈၵုင်ႈဢၼ်တၢင်းၵွၼ်ႇၼႆၶႃႈ။ ႁဝ်းၵေႃႈတေၶူဝ်ႈၵုင်ႈႁႂ်ႈမၼ်းပေႃးလိူင်မႃးၼႆၶႃႈၼေႃႈ။ ဢေႃႈၶႃႈ ၼႆႉၵုင်ႈႁဝ်းၵေႃႈလိူင်မႃးယဝ်ႉၼႆ ၵမ်းၼႆႉႁဝ်းၵေႃႈတေတၵ်းသႂ်ႇဝၢၼ်ႇဝႆႉၼႆၶႃႈၼေႃႈ။ ၵမ်းၼႆႉႁဝ်းၵေႃႈတေၶူဝ်ႈမၢၵ်ႇၽိတ်ႉတင်းၽၵ်းမီႇဢၼ်ႁဝ်းတမ်ဝႆႉၼႆၶႃႈၼေႃႈ။ ၶူဝ်ႈႁႂ်ႈမၼ်းပေႃးႁွမ်ၼႆၶႃႈ။ သင်ၸိူဝ်ႉဝႃႈ မၢၵ်ႇၽိတ်ႉၽၵ်းမီႇႁဝ်းႁွမ်မႃးယဝ်ႉၼႆ ႁဝ်းၵေႃႈတေသႂ်ႇၼမ်ႉၶႃႈ။ ယဝ်ႉၵေႃႈသႂ်ႇၼမ်ႉပႃၼႆၶႃႈ။ ယဝ်ႉၵေႃႈသႂ်ႇၽွင်ၼိူဝ်ႉၵႆႇၶႃႈ။ ၵိူဝ်ဝၢၼ်ၶႃႈ။ သင်ၸိူဝ်ႉဝႃႈဢမ်ႇၵိၼ်ဝၢၼ်ၼႆၵေႃႈ ဢမ်ႇလူဝ်ႇသႂ်ႇၼမ်ၵေႃႈလႆႈၼႆၶႃႈၼေႃႈ။ ယဝ်ႉၵေႃႈသႂ်ႇသွတ်ႉၼႆၶႃႈ။ ဢၼ်ၼႆႉသမ်ႉတေပဵၼ်ၼမ်ႉမၼ်းႁွႆၼႆၶႃႈ။ ယဝ်ႉၵေႃႈသႂ်ႇၽွင်ဝၢၼ်ဢိတ်းၼိုင်ႈၶႃႈ။ ၵမ်းၼႆႉၵေႃႈၵူၼ်းႁႂ်ႈမၼ်းၶဝ်ႈၵၼ်ၼႆၶႃႈၼေႃႈ။ ယဝ်ႉၵေႃႈသႂ်ႇဝႂ်ၵၽဝ်ႇဢၼ်ႁဝ်းလၢင်ႉဝႆႉၼႆၶႃႈ။ ယဝ်ႉၵေႃႈသႂ်ႇၵုင်ႈၶႃႈ။ ယဝ်ႉၵေႃႈၵူၼ်းႁႂ်ႈမၼ်းၶဝ်ႈၵၼ်ၼႆၶႃႈၼေႃႈ။ ၵူၼ်းႁႂ်ႈမၼ်းၶဝ်ႈၵၼ် ယဝ်ႉၵေႃႈပိၵ်ႉၾႆးၵိၼ်လႆႈယဝ်ႉၼႆၶႃႈ။